မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ဢိတ်ႇသရေးပၼ်ၾၢင်ႉဝႃႈ မၢၵ်ႇလူင်ဢီႇရၢၼ်ႇၼႆႉ ၸၢင်ႈယိုဝ်းၵႆလႆႈထိုင်မိူင်းယူးရူပ်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉသေ ယွၼ်ႉၵွပ်ႈပိူဝ်ႈသင်လႄႈ တိူဝ်ႉၶိုၵ်ႉပႃးလွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 23 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢိတ်ႇသရေးၶႃႈၼေႃႈ လႆႈလၢတ်ႈဝႃႈ ဢီႇရၢၼ်ႇၼႆႉ လႆႈတႄႇၸႂ်ႉတိုဝ်း ၶိူင်ႈၵွင်ႈၵၢင်ႇလူင် ဢၼ်ယိုဝ်းလႆႈၵႆ IRBM သႅၼ်းမႂ်ႇ ၸၢင်ႈယိုဝ်းၵႆလႆႈထိုင် 4000 ၵီႇလူဝ်ႇမႅတ်ႉ ပဵၼ်ပွၵ်ႈဢွၼ်တၢင်းသုတ်း ၼပ်ႉတင်ႈတႄႇပဵၼ်ပၢင်တိုၵ်းမႃး။ ဢိတ်ႇသရေးလၢတ်ႈထႅင်ႈဝႃႈ ဢီႇရၢၼ်ႇၼႆႉ လႆႈယိုဝ်းၶိူင်ႈၵွင်ႈလူင်သႅၼ်းၼႆႉ သွင်လုၵ်ႈ ၵႂႃႇတီႈတပ်ႉပၢင်သဝ်းႁူမ်ႈ ဢမေႇရိၵၢၼ်ႇလႄႈဢင်းၵိတ်ႉ ၼိူဝ်ၵုၼ် တီႇဢေးၵူဝ်း ၵႃးသီးယႃး ၼႂ်းသမုတ်ႉတရႃႇဢိၼ်းတီးယႃး ပႅတ်ႉသမ်ႉဝႃႈ တေၵႅတ်ႇၵင်ႈဝႆႉလႆႈ ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းပဵၼ်လွင်ႈတီႈဢၼ်ၼႄႁႂ်ႈႁၼ်ဝႃႈ ဢီႇရၢၼ်ႇၶဝ်ၼၼ်ႉ မီးဝႆႉၶိူင်ႈၵွင်ႈၵၢင်ႇ ဢၼ်ၸၢင်ႈယိုဝ်းလႆႈၵႆ လိူဝ်သေလုၵ်ႈလုမ်ႈၾႃႉ ၶၢတ်ႈလၢမ်းဝႆႉ။ မိူဝ်ႈဢွၼ်ၼႃႈၼႆႉၶႃႈၼေႃႈ ၵေႃႈဝူၼ်ႉဝႃႈ ဢီႇရၢၼ်ႇၼႆႉ မီးၶိူင်ႈၵွင်ႈၵၢင်ႇ ဢၼ်ၸၢင်ႈယိုဝ်းၵႆလႆႈသုတ်းၵေႃႈ မွၵ်ႈ 2000 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်း ၸိူင်ႉၼႆဢေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈ တွၼ်ႈထီႉသွင်ၶႃႈ။ တၢင်းၾၢႆႇဢိတ်ႇသရေး ၶတ်းၸႂ်သိုဝ်ႇႁႂ်ႈလၢႆလၢႆမိူင်းႁၼ် ဢဓိၵပိူင်လူင်မၼ်းၼႆႉတႄႉၵေႃႈ ယူးရူပ်ႉဝႃႈ ၼႆႉဢမ်ႇၸႂ်ႈပၢင်တိုၵ်း ဝူင်ႈၵၢင်ဢီႇရၢၼ်ႇ ဢိတ်ႇသရေး ၵႃႈၼၼ်ႉၵူၺ်းၼႆၶႃႈ။ မိူၼ်ၼင်ႇ မိူင်းယႂ်ႇမိူင်းလူင် လၢႆလၢႆတီႈၶႃႈၼေႃႈ ဢမ်ႇဝႃႈတေပဵၼ် ဝဵင်းလူင်ပိူဝ်ႇလိၼ်း ၼႂ်းမိူင်းၵျႃႇမၼီႇ၊ ပႃးရိတ်ႉ ၼႂ်းၾရင်ႇသဵတ်ႈ၊ ရူမ်း ၼႂ်းမိူင်းဢီႇတလီႇ လႄႈ လွၼ်ႇတွၼ်ႇ မိူင်းဢင်းၵိတ်ႉ လႄႈ ၸိူဝ်းၼႆႉၵေႃႈ ဢမ်ႇလွတ်ႈၽေးယဝ်ႉၼေႃႈ မၢၵ်ႇလူင်ဢီႇရၢၼ်ႇၼႆႉ ၸၢင်ႈယိုဝ်းၵႂႃႇထိုင်လႆႈ ႁဵတ်းၼၼ်ဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တၢင်းၾၢႆႇဢိတ်ႇသရေးၶဝ်ၶႃႈၼေႃႈ ၵေႃႈၶတ်းၸႂ်ၸၼ်ဢဝ်ယူးရူပ်ႉၼႆႉၶႃႈ မႃးၵဵဝ်ႇၸွမ်းပၢင်တိုၵ်း ဢၼ်ပဵၼ်ဝႆႉယူႇၼႂ်းပွၵ်ႈၵမ်းၼႆႉ ၸိူင်ႉၼၼ်ယဝ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတွၼ်ႈထီႉသၢမ် တၢင်းၾၢႆႇယူးရူပ်ႉလႄႈ တၢင်းဢီႇရၢၼ်ႇၶႃႈ လူဝ်ႇသမ်ႉဢွၵ်ႇမႃးလၢတ်ႈလႄႈ တူင်ႉၼိုင်ၸိူင်ႉႁိုဝ်ၽွင်ႈ ၵဵဝ်ႇလူၺ်ႈလွင်ႈၼႆႉၼႆၶႃႈ။ တၢင်းၾၢႆႇၽူႈၼမ်းဢင်းၵိတ်ႉၼႆႉၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈဝႃႈ မၼ်းဢမ်ႇလီမႆႈဢူၵ်းမႆႈၸႂ်တၢၼ်ႇၵႃႈၼၼ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၵေႃႈဢမ်ႇမီးသၢၵ်ႈသေႇ လၵ်းထၢၼ်မၼ်း ၸိူင်ႉၼႆၶႃႈ။ တၢင်းၾၢႆႇဢီႇရၢၼ်ႇၼႆႉၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ ၶူင်းၵၢၼ်ဢၼ်ႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းလႄႈ မၢၵ်ႇမိုဝ်းၸိုၼ်းယၢမ်း ဢၼ်ဢီႇရၢၼ်ႇမီးဝႆႉၼၼ်ႉ မီးဝႆႉပိူဝ်ႈတႃႇၵႅတ်ႇၵင်ႈတူဝ်ၸဝ်ႈၵဝ်ႇ ၵႃႈၼၼ်ႉၵူၺ်းၼႆၶႃႈ။ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တွၼ်ႈထီႉသီႇ ၽွၼ်းတုမ်ႉယွၼ်ႈတေႃႇပၢႆးမၢၵ်ႈမီးလုၵ်ႈ ဝၢႆးလင်သေ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးယဝ်ႉ ဢမ်ႇၸႂ်ႈၶႃႈ ၵေႃႈႁဵတ်းႁႂ်ႈၵႃႈၶၼ် ပိၵ်ႉၶွႆႊၼႆႉ လူင်း 2.7% ၵမ်းလဵဝ်ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းလူင်းတိုၼ်းၶဝ်ၼႆႉ ပိူၼ်ႈၵေႃႈမႆႈၸႂ် ၵဵဝ်ႇလူၺ်ႈလွင်ႈဝႃႈ ပၢင်တိုၵ်းၼႆႉ မၼ်းတေတိူဝ်းၶႂၢၵ်ႈၵႂႃႇလၢႆတီႈလၢႆတၢင်းႁႃႉ လႄႈၸိူင်ႉၼႆၶႃႈ။ ၵႃႈၶၼ်ၵႃႉသ်တီႈၼႂ်းယူးရူပ်ႉၵေႃႈ ပုင်ႈၶိုၼ်ႈ 35% ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵေႃႈမီးလွင်ႈမႆႈၸႂ်ၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ယူးရူပ်ႉၼႆႉ ၺႃးၸၼ်ၶဝ်ႈၵဵဝ်ႇၸွမ်းပၢင်တိုၵ်းၼႆႉ ပေႃးဝႃႈၼႆတႄႉၵေႃႈ သဵၼ်ႈတၢင်းဢၼ်တေႃႉသူင်ႇႁႅင်းထၢတ်ႈလႄႈ ၸိူဝ်းၼႆႉတႄႉၵေႃႈ လႅပ်ႈတေတိူဝ်ႉၶိုၵ်ႉႁႅင်းႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ ဢိတ်ႇသရေးၶဝ်ၼၼ်ႉ ၸႂ်ႉလွၵ်းလၢႆးၾၢႆႇၽွင်းတၢင် လွၵ်ႇငိုတ်ႈ ပိူဝ်ႈတႃႇႁႃလၢႆလၢႆမိူင်းၶႃႈၼေႃႈ ပိူဝ်ႈတႃႇႁႃဢူၺ်းၵေႃႉၼေႃႈ။ ပေႃးဢဝ်ၽႃႇသႃႇၵူၼ်းဝၢၼ်ႈႁဝ်းၶႃႈ ဢုပ်ႇဢူဝ်းၵၼ်တႄႉၵေႃႈ မႃးၵဵဝ်ႇၸွမ်းၼႂ်းပၢင်တိုၵ်း ၼႂ်းပွၵ်ႈၵမ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၾၢႆႇၼိုင်ႈ ၵူၼ်းတူဝ်ႈတၢင်းလုၵ်ႈလုမ်ႈၾႃႉတႄႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်း ဝၢႆးလင်သေ 48 ၸူဝ်ႈမူင်းၼႆႉ တေပဵၼ်ႁိုဝ်ၵႂႃႇ ႁဵတ်းၸိူင်ႉၼႆဢေႃႈ ၶႃႈ။ ၼႆႉၵေႃႈပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၵဵဝ်ႇလူၺ်ႈလွင်ႈသဵၼ်ႈတၢင်းႁိူဝ်းမိၼ်ၼေႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉ ႁဝ်းၶႃႈၵေႃႈတေႁၼ်လႆႈဝႃႈ ႁိူဝ်းမိၼ်လၢႆတီႈလၢႆမိူင်းၶႃႈၼေႃႈ တေလႆႈဝႃႈ တူဝ်ႈတၢင်းလုၵ်ႈလုမ်ႈၾႃႉယဝ်ႉၶႃႈ ယဝ်ႉၼေႃႈ။ မီးလွင်ႈတူင်ႉၼိုင် ၵွပ်ႈပိူဝ်ႈဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈ။ မၢင်တီႈၵေႃႈ ၵိုတ်းလွင်ႈဢွၵ်ႇၶၢဝ်းတၢင်းႁႃႉ လူတ်းယွမ်းလွင်ႈဢွၵ်ႇၶၢဝ်းတၢင်းႁႃႉ ဢမ်ႇၼၼ်ၵေႃႈ ၶိုၼ်ႈၵႃႈဝႆႉႁိူဝ်းမိၼ်ႁႃႉ လႆႈၸိူဝ်းၼႆႉၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းယဝ်ႉၼႆဢေႃႈ။ ၵႃႈၶၼ်ၼမ်ႉမၼ်းတီႈၼႂ်းယူးရူပ်ႉၼႆႉၶႃႈၼႃႇ ပုင်ႈၶိုၼ်ႈပဵၼ်သွင်ပုၼ်ႈႁဵတ်းၼႆဢေႃႈ။ တီႈဢေးသျႃးသမ်ႉ ပုင်ႈၶိုၼ်ႈၼႆႉ တေလႆႈဝႃႈ မွၵ်ႈ 80% ၸိူင်ႉၼႆလူးၵွၼ်ႇ။ ၼပ်ႉတင်ႈတႄႇ ဢမေႇရိၵၢၼ်ႇ ဢိတ်ႇသရေး တႄႇၶဝ်ႈပိုတ်းတိုၵ်းဢီႇရၢၼ်ႇ မိူဝ်ႈပၢႆလိူၼ်ထူၼ်ႈထီႉ 2 တီႈပူၼ်ႉမႃးၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈမီးပုၼ်ႈၽွၼ်းတီႈ Delta Airlines ၼႆႉၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ငိုၼ်းတိုၼ်းဢၼ်လႆႈသိုဝ်ႉၼမ်ႉမၼ်းသႂ်ႇႁိူဝ်းမိၼ်ၼႆႉ မၼ်းၵႃႈၶိုၼ်ႈႁႅင်းၼႃႇဢႃးလႃးၶႃႈ။ မၼ်းၵေႃႈႁဵတ်းႁႂ်ႈ ၵႃႈၸႂ်ႉၸၢႆႇၼႆႉ မၼ်းၽိူမ်ႉၶိုၼ်ႈၼႃႇ တေလႆႈဝႃႈ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းဝႃႈၼႆၸိုင် 400 လၢၼ်ႉတေႃႇလႃႇ ၼႂ်းလိူၼ်ထူၼ်ႈထီႉ 3 တီႈပူၼ်ႉမႃး လိူၼ်လဵဝ်ၵူၺ်း ၸိူင်ႉၼႆၶႃႈဢေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆယဝ်ႉၼႆ တၢင်းၾၢႆႇႁိူဝ်းမိၼ်ၶဝ်ၵေႃႈ ၵႃႈလႆႈၶိုၼ်ႈၵႃႈဝႆႉႁိူဝ်းမိၼ် ဝႃႈသင်ဝႃႈၸိူင်ႉၼႆ မၼ်းၵေႃႈတိူဝ်ႉၶိုၵ်ႉပႃးၵူၼ်းဢွၵ်ႇၶၢဝ်းတၢင်းၼႆဢေႃႈ။ ပၢင်တိုၵ်းတီႈဢၼ်ပဵၼ်ၶဝ်ႈမႃးၶၢဝ်းတၢင်းၵေႃႈ လၢႆမိုဝ်ႉလၢႆဝၼ်းၵေႃႈ ၸမ်လိူၼ်ယဝ်ႉၶႃႈၼေႃႈ။ မီးၽွၼ်းတုမ်ႉယွၼ်ႈတေႃႇၵၢၼ်ဢွၵ်ႇၶၢဝ်းတၢင်း ၵၢၼ်မိၼ်တူဝ်ႈတၢင်းလူၵ်ႈ လုမ်ႈၾႃႉ ဢၼ်ဝႃႈၼၼ်ႉယဝ်ႉ ၸိူင်ႉၼႆဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈတိူဝ်ႉၶိုၵ်ႉႁႅင်းၼႆႉ မၼ်းတေမီးယူႇလၢႆလၢႆတွၼ်ႈၶႃႈၼႃႇ။ တွၼ်ႈထီႉၼိုင်ႈတႄႉၵေႃႈ လွင်ႈပိၵ်ႉၼႃႈၾႃႉ ၸိူင်ႉၼႆဢေႃႈ။ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉၶႃႈ မၼ်းၵေႃႈႁဵတ်းႁႂ်ႈသၢႆၵၢၼ်မိၼ်ၼႆႉ ဢမ်ႇၸၢင်ႈမိၼ်လတ်းၽၢၼ်ႇၼိူဝ်ၼႃႈၾႃႉ ဢီႇရၢၼ်ႇ ဢီႇရၢၵ်ႈ လႄႈ မၢင်ပိုၼ်ႉတီႈ တၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင် ႁူမ်ႈပႃးထိုင် ၼိူဝ်ၼႃႈၾႃႉၶွင်ရတ်ႉသျႃးၼႆဢေႃႈ။ ၵိၼ်ၶၢဝ်းယၢမ်း ၵိၼ်ၼမ်ႉမၼ်းၶႃႈ။ မိူဝ်ႈဝႃႈၼိူဝ်ၼႃႈၾႃႉ မၢင်တီႈမၢင်မိူင်း မီးလွင်ႈပိၵ်ႉဢိုတ်းၵႂႃႇ ၸိူင်ႉၼႆၶႃႈၼေႃႈ။ ႁိူဝ်းမိၼ်ၶဝ်ၼႆႉၵေႃႈ လႆႈမိၼ်ၶၢႆႉသဵၼ်ႈတၢင်းႁႃႉ မိၼ်ဢွမ်ႈႁႃႉ သင်ႁႃႉၼႆ မၼ်းၵေႃႈၵိၼ်ၶၢဝ်းယၢမ်းၼၼ်ႉၶႃႈၼႃႇ။ မၢင်သဵၼ်ႈတၢင်းၼႆႉၶႃႈၼႃႇ ၵိၼ်ၶၢဝ်းယၢမ်း 1 ထိုင် 2 ၸူဝ်ႈမူင်း ၸိူင်ႉၼႆလူးၵႂႃႇၼႃႇဝႃႈ။ ပေႃးဝႃႈမၼ်းၵိၼ်ၶၢဝ်းယၢမ်းၸိူင်ႉၼႆၵေႃႈ ၼႄႉၼွၼ်းဝႃႈ မၼ်းၵေႃႈတိုၵ်ႉၵိၼ်ၼမ်ႉမၼ်းထႅင်ႈ ႁဵတ်းၼႆဢေႃႈ။ သၢႆၵၢၼ်မိၼ် မၢင်တီႈမၢင်တၢင်းၼႆႉၶႃႈၼႃႇ ၶဝ်ၵေႃႈလိူၵ်ႈသဵၼ်ႈတၢင်း မိူၼ်ၸိူင်ႉၼင်ႇဝႃႈ ဢဝ်ႁိူဝ်းမိၼ်ၼႆႉ မႃးၵိုတ်းဝႆႉ ႁဵတ်းၼႆဝႃႈ လူတ်းယွမ်းလွင်ႈဢွၵ်ႇၶၢဝ်းတၢင်း ႁဵတ်းၼႆဢေႃႈ။ ယွၼ်ႉၵေႃႈ ပေႃးဝႃႈ ငိုၼ်းၶဝ်ႈလႄႈငိုၼ်းဢွၵ်ႇၼႆႉ မၼ်းဢမ်ႇၵိုင်ႇတၢၼ်ႇၵၼ် ၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ႁူဝ်ႁုပ်ႈၵႃႈၶၼ်တီႈမၼ်းၶိုၼ်ႈၼႆႉတႄႉၶႃႈၼႃႇ ၵႃႈဝႆႉႁိူဝ်းမိၼ် သဵၼ်ႈတၢင်းယူးရူပ်ႉ ဢေးသျႃးၶႃႈ ၵႃႈၶၼ်ၼႆႉ ပုင်ႈၶိုၼ်ႈ 10 ထိုင် 20% ၶႃႈ။ ပေႃးဝႃႈပဵၼ်သဵၼ်ႈတၢင်းဢၼ်ၶၢမ်ႈၵူၼ် မၢင်သဵၼ်ႈတၢင်းတႄႉၵေႃႈ ၵႃႈၶၼ်ၼႆႉ ၽိူမ်ႉၶိုၼ်ႈၼႆႉ ပဵၼ်ႁူဝ်ပၢၵ်ႇ ၸိူင်ႉၼႆ လူးၵွၼ်ႇယဝ်ႉၼႆဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇၽူႈႁူႉၶဝ်တႄႉၵေႃႈ ၼႄႉၼမ်းတွၼ်ႈတႃႇၵူၼ်းတီႈဢၼ်မီးၽႅၼ်တေဢွၵ်ႇၶၢဝ်းတၢင်းၶႃႈ။ ပေႃးပဵၼ်လႆႈတႄႉၵေႃႈ ႁႂ်ႈသိုဝ်ႉဝႆႉ ဝႆႉႁိူဝ်းမိၼ်လူင်ႈၼႃႈ 6 ထိုင် 9 လိူၼ်လႆႈ ၸိူင်ႉၼႆ ပိူဝ်ႈတႃႇလႆႈၵႃႈၶၼ် ၽွင်းမိူဝ်ႈလဵဝ် မၼ်းၵေႃႈတေဢမ်ႇပေႃးၵႃႈႁႅင်းၼႆၶႃႈၼေႃႈ။ ပေႃးဝႃႈသၢႆငၢႆငဝ်းလၢႆး ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼႆႉ မၼ်းတိူဝ်းႁႅင်းလႄႈ တိူဝ်းယၢဝ်းၵႂႃႇၼႆတႄႉၵေႃႈ ၶၼ်ၵႃႈဝႆႉႁိူဝ်းမိၼ်ၼႆႉ လႅပ်ႈတေပုင်ႈၶိုၼ်ႈႁႅင်း ၸိူင်ႉၼႆၶႃႈဢေႃႈ။ ၶေႃႈထီႉသွင်ၼႆႉၵေႃႈ ၶတ်းၸႂ်ဢွၵ်ႇၶၢဝ်းတၢင်း ၼႂ်းၶိင်ႇၶၢဝ်းတီႈဢမ်ႇၸႂ်ႈဝၼ်းလိုဝ်ႈ ဝၼ်းတီႈဢၼ်ပိူၼ်ႈလိုဝ်ႈႁိုင် ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈၼေႃႈ။ ၼင်ႇႁိုဝ်တေလႆႈၵႃႈၶၼ်မၼ်းထုၵ်ႇဢိတ်းၼိုင်ႈၼႆၶႃႈ။ ပၢင်တိုၵ်းပွၵ်ႈၵမ်းၼႆႉတႄႉၵေႃႈ မၼ်းဢမ်ႇၸႂ်ႈလႄႈဝႃႈ ႁဵတ်းႁႂ်ႈၵႃႈၶၼ်ၼမ်ႉမၼ်းၵႃႈၵႃႈၼၼ်ႉၵူၺ်းၶႃႈ။ မၼ်းႁဵတ်းႁႂ်ႈတိူဝ်ႉၶိုၵ်ႉပႃးလွင်ႈဢွၵ်ႇၶၢဝ်းတၢင်း တူဝ်ႈတၢင်းလူၵ်ႈလုမ်ႈၾႃႉ လႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်ဝႃႈၼၼ်ႉယဝ်ႉဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈ။ ထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉယဝ်ႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မိူၼ်ၼင်ႇတီႈၼႂ်းမိူင်းႁူမ်ႈတုမ်ၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်ၶႃႈလူးၼေႃႈ။ တၢင်းၾၢႆႇႁိူဝ်းမိၼ်ၶဝ်ၼႆႉၵေႃႈ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ လွင်ႈဢွၵ်ႇၶၢဝ်းတၢင်းဝႃႈ လွင်ႈယုၵ်ႉလိူၵ်ႈလွင်ႈဢွၵ်ႇၶၢဝ်းတၢင်းဝႃႈ ပႃးၸဵမ်လွင်ႈၶၼ်ဝႆႉႁိူဝ်းမိၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ သၢႆငၢႆငဝ်းလၢႆးမၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇ ၼင်ႇၶိုတ်းၶိုတ်းၸမ်ၸမ်ၶႃႈၼေႃႈ။ မႂ်ႇသုင်ၶႃႈ။